လႆႈမႃးလူႇပၼ် တုင်း 20 ဝႃးသေလႄႈ ပၢင်းဢဝ် သင်ႇၶႃႇရႁၢၼ်းၶဝ်ၸဝ်ႈသေ မႃးယၢတ်ႇၼမ်ႉပၼ် ၼင်ႇႁိုဝ်ပေႃးတေ ၸဵဝ်းပူၼ်ႉလွတ်ႈလႆႈ ဝူတ်ႈတုၵ်ႉၶလူင်သေလႄႈ သင်ႇၶႃႇရႁၢၼ်းၶဝ် ၸင်ႇၵွႆႈမႃးယၢတ်ႇၼမ်ႉ ၵမ်ႇဝူၺ်ႇပၼ်တီႈၵၼ်ၼႆယဝ်ႉ။ ဢေႃႈၶႃႈ ပီႈတႄႇၸဝ်ႈၶႃႈ သိူဝ်ၽိူၵ်ႇၼႆႉ ႁဵတ်းယဝ်ႉၵႂႃႇ မိူဝ်ႈပီလႂ်ၶႃႈၼႆႉ။ ႁဵတ်းယဝ်ႉၵႂႃႇ မိူဝ်ႈပီ 2012 ၼႆႉၶႃႈဢေႃႈ။ လွင်ႈႁဵတ်းသၢင်ႈသိူဝ်ၽိူၵ်ႇၼႆႉၵေႃႈ ၶႅၼ်းတေႃႈ သပ်းလႅင်းၼႄပၼ် ဢိတ်းၼိုင်ႈၶႃႈၼေႃႈ၊ ႁႂ်ႈပီႈၼွင်ႉႁဝ်းၶဝ် ပေႃးလႆႈႁူႉၼၼ်ႉၶႃႈၼႃႈ။ ဢေႃႈ။ လွင်ႈဢၼ်ႁဵတ်းသိူဝ်ၽိူၵ်ႇၼႆႉ ၸိုဝ်ႈလႆႈဝႃႈ လႆႈတႄႇဝႆႉသိူဝ်ၽိူၵ်ႇ ႁဵတ်းဝႆႉသိူဝ်ၽိူၵ်ႇ တီႈဝၢၼ်ႈပႃႇသႃ တီႈမိူင်းၵဵင်းတွင်းၼႆႉလႃႈၼႆ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၶဝ်ၸဝ်ႈ လူႇသိူဝ်ပႂ်ႉႁေႃ ပႂ်ႉဝၢၼ်ႈပႂ်ႉမိူင်းၼႆလႄႈ ႁဝ်းၵေႃႈ ၸင်ႇၵွႆႈဢွၼ်ၵၼ်ယဝ်ႉလႄႈ တိုင်ပၢင်ႇၵၼ်ႁေ ႁႃတၵႃႇလူင်မၼ်း ၸဝ်ႈသိုၵ်းမႃႇၵျႃႇ ဢဝ်ႁဵတ်းၽူႈဢွၼ်ႁူဝ်မၼ်းၼႆလႄႈ ပီႈၼွင်ႉၼႂ်းဝၢၼ်ႈၼႂ်းမိူင်း ၵူႈပွၵ်ႉၵူႈယွမ်ႇ ၵူႈဝၢၼ်ႈ ၵူႈၸွၵ်း ၵူႈၸဵင်ႇ ၵူႈတီႈၵူႈလႅၼ်သေလႄႈ မႃးႁူမ်ႈႁွမ်းပွင်ဝၢင်ႇတီႈ ၸဝ်ႈသိုၵ်းမႃႇၵျႃႇ ဢွၼ်တႄႇ ဢွၼ်ႁဵတ်း ဢွၼ်သၢင်ႈၵႂႃႇ ၸိူဝ်းၼႆႉတီႈၶႃႈဢေႃႈ။ ဢေႃႈ ဢေႃႈ ပွင်ႇဝႃႈ ပေႃးမီးႁေႃတႆးႁဝ်းၼႆႉၵေႃႈ တေလႆႈမီးသိူဝ်ပၢႆးဝႆႉၼၼ်ႉၶႃႈၼႃႇၼေႃႈ။ ၸႂ်ႈၶႃႈ ၸႂ်ႈၶႃႈ။ ဢေႃႈၶႃႈ ဢၼ်ၼႆႉမၼ်းပဵၼ်ဢၼ်ၵိုၵ်းႁေႃ ၵိုၵ်းဝၢၼ်ႈ ၵိုၵ်းမိူင်းဝႆႉၶႃႈ။ ဢေႃႈၶႃႈ ယွၼ်ႉပိူဝ်ႈလႆႈႁူႉၸိူင်ႉၼႆ ပဵၼ်ဢၼ်ၸူမ်းသိူဝ်းတႄႉတႄႉၶႃႈဢေႃႈ။ ဢေႃႈ ယၢမ်းလဵဝ် ဢၼ်ႁဝ်းၶႃႈထႅဝ်မႃးၼႆႉတႄႉ ပဵၼ်ႁွင်ႈၼႄပိုၼ်း ၶုၼ်သၢမ်လေႃးၼႂ်းပဵမ်ႇၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈလႆႈႁဵတ်းႁွင်ႈၼႄပိုၼ်းၼႆႉ ၶႅၼ်းတေႃႈသပ်းလႅင်းၼႄပၼ် ႁႂ်ႈပီႈၼွင်ႉပေႃးလႆႈႁူႉၼၼ်ႉသေၵမ်းၶႃႈ။ ဢေႃႈ မႃးၸွမ်းတၢင်းလင်ၶႃႈၶဝ် တီႈမွၵ်ႇလၢတ်ႈၼႆႉၶႃႈ မႃးၶႃႈ။ ဢေႃႈ ၶႅပ်းမၢႆ ၼမ်ႇပၢတ်ႈ 1 ၼႆႉ ၼႆႉ ၼႄဝႆႉႁၢင်ႈၽႅၼ်ႇလိၼ် ဝၢၼ်ႈပႃႇသႃၼႆႉတီႈၶႃႈ။ မိူဝ်ႈၵူႈပွၵ်ႈၼႆႉ မီးဝႆႉ သထေးလူင် သထေးသုၸိင်ႇၼလႄႈ တင်းၼၢႆးၵၼ်ႇထၵၼ်ႇယုင်ႇသေလႄႈ ယူႇႁူမ်ႈႁွမ်းၸွမ်းၵၼ် တႄႇဝႆႉပဵၼ်ဝၢၼ်ႈပဵၼ်ဝဵင်းၼႆ တေႃႈလဵဝ်ၼႆႉ ႁွင်ႉဝႃႈ ဝၢၼ်ႈပႃႇသႃၼႆ မိူဝ်ႈဢွၼ်တၢင်းတႄႉ ႁွင်ႉဝႃႈ ဝဵင်းၵဵင်းတွင်းၼႆၶႃႈ။ ဢၼ်ၼႄဝႆႉ ပုင်ႇၼမ်ႇပၢတ်ႈ 1 ၼႆၶႃႈ။ ၶႅပ်းမၢႆ 2 ၼႆႉၼႆ ပဵၼ်ဝႆႉႁၢင်ႈႁိူၼ်း ပေႃႈၶုၼ်သၢမ်လေႃးၶဝ် မိူဝ်ႈၵူႈပွၵ်ႈၼႆႉ ၵွပ်ႈပိူဝ်ႈဝႃႈ ဢမ်ႇမီးလဵၵ်း ဢမ်ႇမီးၶိူင်ႈၸႂ်ႉတၢင်းတိုဝ်း ဢၼ်ၶိုၵ်ႉၵၢပ်ႈသေလႄႈ လႆႈဢဝ်မႆႉမုင်းဝႆႉႁိူၼ်း ႁဵတ်းႁိူၼ်း ႁႃႈႁွင်ႈ သုမ်ႇပိုၼ်ႉ မုင်းပႅၼ်ႈၵၢင်ပႅၼ်ႈၼႆတီႈၶႃႈ။ မိူၼ်ၸိူင်ႉၼင်ႇ ႁၼ်ဝႆႉယူႇယၢမ်းလဵဝ်ၼႆႉၶႃႈ။ ဢေႃႈ ၶႅပ်းမၢႆ 3 ၼႆႉ မိူၼ်ၸိူင်ႉၼင်ႇ လႆႈႁၼ်ယူႇယၢမ်းလဵဝ်ၼႆႉတႄႉ ပဵၼ်ဝႆႉ သထေးသုတိင်ႇၼ ပေႃႈၸဝ်ႈၶုၼ်သၢမ်လေႃးၶဝ် မႄႈၸဝ်ႈၶုၼ်သၢမ်လေႃးၶဝ် သမ်ႉႁွင်ႉဝႃႈ ၼၢႆးၵၼ်ႇထၵၼ်ႇယုင်ႇၼႆတီႈၶႃႈ။ မိူၼ်ၸိူင်ႉၼင်ႇ ႁၼ်ယူႇယၢမ်းလဵဝ်ၼႆႉ မီးဝႆႉၼႂ်းႁိူၼ်း ႁႃႈႁွင်ႈသုမ်ႇပိုၼ်ႉၼၼ်ႉတီႈၶႃႈ။ မိူၼ်ၸိူင်ႉၼင်ႇ ၶႅပ်းမၢႆ 4 ၼႆႉ ၵွပ်ႈပိူဝ်ႈဝႃႈ သထေးလူင်သုၸိင်ႇၼလႄႈ ၼၢႆးၵၼ်ႇထၵၼ်ႇယုင်ႇ ယူႇႁူမ်ႈႁွမ်းၸွမ်းၵၼ် မႃးၶၢဝ်းတၢင်းႁိုင်သေယဝ်ႉလႄႈ ၸင်ႇၵွႆႈမႃးပႃးပတိသၼ်ႇထေႇသေယဝ်ႉလႄႈ ၸင်ႇၵွႆႈၵိူတ်ႇဢွၵ်ႇမႃး လုၵ်ႈႁၵ်ႉဢွၼ်ႇ ၸဝ်ႈၶုၼ်သၢမ်လေႃးၼႆတီႈၶႃႈဢေႃႈ။ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉတီႈၶႃႈ။ မိူၼ်ၸိူင်ႉၼင်ႇႁၼ်ယူႇၶႅပ်းမၢႆ 5 ၼႆႉ ၸဝ်ႈၶုၼ်သၢမ်လေႃးၼႆႉ ၵွပ်ႈပိူဝ်ႈဝႃႈ ယူႇသေယဝ်ႉလႄႈ ယႂ်ႇမႃးၸွမ်းပီ လီမႃးၸွမ်းဝၼ်းသေယဝ်ႉလႄႈ ၸင်ႇၵွႆႈမီးဢသၢၵ်ႈ မွၵ်ႈ 7-8 ၶူပ်ႇသေယဝ်ႉလႄႈ မေႃတေႃႇမၢၵ်ႇၶၢင်ႇမွၵ်ႇၼိမ်းသေယဝ်ႉလႄႈ လႆႈႁၼ်ယူႇယၢမ်းလဵဝ်ၼႆႉ တင်းတႆးၵေႃႉတႆးသေႇ ၸိူင်ႉၼၼ်တီႈၶႃႈဢေႃႈ။ ၶႅပ်းမၢႆၼမ်ႇပၢတ်ႈ 6 ၼႆႉ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၼႆႉ ယႂ်ႇမႃးဢသၢၵ်ႈလႆႈ 14-15 သေယဝ်ႉလႄႈ ပဵၼ်ဝၢဝ်ႇဢွၼ်ႇ တိုၵ်ႉႁႃလႄႇႁၵ်ႉလႄႇသၢဝ် ၸွမ်းၼႂ်းဝၢၼ်ႈၼႂ်းၼႃးၼႆလႄႈ လႆႈႁၼ်ယူႇ မိူၼ်ၸိူင်ႉၼင်ႇယၢမ်းလဵဝ်ၼႆႉတီႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၶႅပ်းမၢႆ 5 သေယဝ်ႉလႄႈ သိုပ်ႇမႃးထႅင်ႈ ၶႅပ်းမၢႆ 7 မၢႆ 6 သေ မၢႆ 7 ၼႆႉ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၼႆႉ ယႂ်ႇမႃးၵႃႈသုင်မႃးယဝ်ႉ ပဵၼ်ဝၢဝ်ႇယဝ်ႉၼႆလႄႈ မႄႈၼၢႆးၵၼ်ႇထၵၢၼ်ႇယုင်ႇသေယဝ်ႉလႄႈ ၸင်ႇၵွႆႈဝႃႈ ႁၼ်ၼၢင်းဢူးပႅမ်း ႁၢင်ႈလီ ႁဵတ်းၵၢၼ်လႅတ်းသႅဝ်းၼႆလႄႈ ၸင်ႇၵွႆႈၸီႉၼႄဝႃႈ လုၵ်ႈၸၢႆးၶုၼ်သၢမ်လေႃး ပေႃးဝႃႈတေၼႃႈႁိူၼ်းတႃယေးၼႆၵေႃႈ တေၵိုၵ်းၼၢင်းဢူးပႅမ်းၼႆလႄႈၼႆ မႄႈၶဝ်ၸီႉၼႄ မိူၼ်ၸိူင်ႉၼင်ႇယၢမ်းတေႃႈလဵဝ်ၼႆႉ ႁၼ်ယူႇၼႆႉတီႈၶႃႈယဝ်ႉ။ မိူၼ်ၸိူင်ႉၼင်ႇ သိုပ်ႇမႃးထႅင်ႈ ၶႅပ်းမၢႆ 8 ၼႆႉၼႆ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၼႆႉ ဢမ်ႇၵျိူၵ်ႈၼၢင်းဢူးပႅမ်းၼႆလႄႈ ၸင်ႇၵွႆႈယွၼ်းဢၶႂၢင်ႉ ပေႃႈမႄႈတင်းသွင်ၸဝ်ႈသေယဝ်ႉလႄႈ ယွၼ်းဢၶႂၢင်ႉ ၵႃႇၵႃႉ ၼွၵ်ႈဝၢၼ်ႈၼွၵ်ႈမိူင်းၼႆလႄႈ ယွၼ်းဢဝ်လုၵ်ႈၼွင်ႉတပႄးသေလႄႈ တင်းဝူဝ်းတၢင်ႇ 500 ၼႆ ၵႂႃႇႁႃၵႃႉ တၢင်းမိူင်းတႆးပွတ်းႁွင်ႇပုၼ်ႉၶႃႈ။ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉၶႃႈ။ မိူၼ်ၼင်ႇၶႅပ်းမၢႆ 9 ၼႆႉ ၶုၼ်သၢမ်လေႃးသေလႄႈ တင်းလုၵ်ႈၼွင်ႉတပႄး တင်းလုၵ်ႈၼွင်ႉတပႄးသေလႄႈ ဢွၼ်ၵၼ်ႁၢင်ႈဝူဝ်းႁၢင်ႈမႃႉသေလႄႈ ဢွၵ်ႇၶၢဝ်းတၢင်းၵႂႃႇ ႁႃၵႃႉႁႃၶၢႆ တီႈဝၢၼ်ႈပိူၼ်ႈမိူင်းပိူၼ်ႈ တၢင်းမိူင်းတႆးပွတ်းႁွင်ႇပုၼ်ႉၼႆတီႈၶႃႈဢေႃႈ။ မိူၼ်ၸိူင်ႉၼင်ႇ ၶႅပ်းမၢႆ 10 ၼႆႉၼႆ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၶဝ် လုၵ်ႈၼွင်ႉတပႄး ၶိုၼ်ႈမိူဝ်းႁွတ်ႈမိူင်းတႆးပွတ်းႁွင်ႇသေဢမ်ႇၵႃးၼႆ ပူၼ်ႉၶိုၼ်ႈၵႂႃႇႁွတ်ႈတီႈတၢင်းလွႆၼဵင်ႈ လွႆတွင်ႇမႃႉတွင်ႇပႅင်ႇ တီႈဢၼ်ပီႈၼွင်ႉလွႆၶဝ် ယၢမ်ႈပိတ်းၼဵင်ႈ ယၢမ်ႈၶၢႆၼဵင်ႈ ယၢမ်ႈႁၢင်ႈၼႆႉၼႆလႄႈ ၸင်ႇၵွႆႈၵႂႃႇၶျႃႉတၢင်ႇမႃႉတၢင်ႇဝူဝ်းသေလႄႈ ၶိုၼ်ႈၵႂႃႇႁႃၵပ်းသိုပ်ႇ ၵႂႃႇႁႃသိုဝ်ႉၶၢႆတေႃႇ ပီႈၼွင်ႉလွႆၶဝ်တီႈၶႃႈဢေႃႈ။ ၸုမ်းၶုၼ်သၢမ်လေႃးၶဝ်သေလႄႈ တင်းလုၵ်ႈၼွင်ႉတပႄး ၽိူဝ်ႇဝႃႈႁွတ်ႈထိုင်ၼိူဝ်လွႆ သိုဝ်ႉၼဵင်ႈၶၢႆၼဵင်ႈ တဵမ်တၢင်ႇမႃႉတၢင်ႇဝူဝ်းယဝ်ႉၼႆ သမ်ႉဢွၼ်ၵၼ်လူင်းမႃးတၢင်းမိူင်းတႆးပွတ်းၸၢၼ်းၼႆႉၶိုၼ်းၼႆလႄႈ မႃးၶၢႆတီႈၼႂ်းၵၢတ်ႇဝဵင်းမိူင်းၵိုင် မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉတီႈၶႃႈဢေႃႈ။ မိူၼ်ၸိူင်ႉၼင်ႇ ၶုၼ်သၢမ်လေႃးၶဝ် သြႃႇပီးၼႆႉၵေႃႈ လႆႈၵႂႃႇသိုဝ်ႉၼဵင်ႈ တဵမ်တၢင်ႇမႃႉတၢင်ႇဝူဝ်းသေလႄႈ လုၵ်ႉတီႈၼိူဝ်လွႆၼမ်ႉသၼ်ႇသေလႄႈ လတ်းလူင်းမႃးတၢင်းမိူင်းၵိုင်ၼႆႉသေလႄႈ မႃးႁွတ်ႈဝၼ်းၵၢတ်ႇတီႈမိူင်းၵိုင်သေ မႃးၶျႃႉၶၢႆတီႈၼႂ်းၵၢတ်ႇမိူင်းၵိုင်သေလႄႈ ၵမ်းၼႆႉ တင်းၶုၼ်သၢမ်လေႃးလႄႈ တင်းလုၵ်ႈၼွင်ႉတပႄးမၼ်း ၸင်ႇၵွႆႈမႃးႁူပ်ႉႁၼ်ၼၢင်းယိင်းႁၢင်ႈလီဢွၼ်ႇၵေႃႉၼိုင်ႈ ၵႃႈတီႈဝဵင်းမိူင်းၵိုင် ႁွင်ႉဝႃႈၼၢင်းဢူးပဵမ်ႇၼႆၵေႃႈ ပိူဝ်ႈတူၺ်းၵၼ်ၼႂ်းၵၢတ်ႇၼၼ်ႉၼႆ ဢမ်ႇဢိမ်ႇသေလႄႈ သဝ်သုမ်ႉၵၢတ်ႇၼၼ်ႉ ပေႃးႁိုင်ၵိုင်ႇဝႆႉၼႆ ၵမ်းၼႆႉသေလႄႈ ၶွင်ၶႃၵေႃႈ ဢမ်ႇၸၢင်ႈဢုပ်ႇၵၼ်တႄႉတႄႉလႄႈ လႆႈၶဵင်ႇၵၼ် လႆႈမီးၵႂၢမ်းႁၢင်ႈၼႆႉၵၼ်သေလႄႈ ၸင်ႇၵွႆႈၶဵင်ႇၵၼ် ၵႂႃႇဢုပ်ႇၵၼ်တီႈၽင်ႇၼမ်ႉတဵင်းၼႆၶႃႈဝႃႈ။ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉတီႈၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၼႆႉ လႆႈႁူပ်ႉၼၢင်းဢူးပိမ်ႇ တီႈၼႂ်းၵၢတ်ႇဝဵင်းမိူင်းၵိုင်သေလႄႈ ၵွပ်ႈပိူဝ်ႈပဵၼ်ဢၼ်ၸႂ်ၸပ်းၸႂ်ပႅၼ်ႇသေလႄႈ ယိူၼ်ႉပေႃးဢမ်ႇလႆႈ ၶႆႈပေႃးဢမ်ႇၸၢင်ႈသေလႄႈ ၸင်ႇၵွႆႈၶဵင်ႇဢဝ်ၼၢင်းဢူးပိမ်ႇသေလႄႈ ၵႂႃႇဢုပ်ႇၵၼ်တီႈၽင်ႇၼမ်ႉတဵင်း မိူၼ်ၸိူင်ႉၼင်ႇဝႃႈ လႆႈႁၼ်ယူႇယၢမ်းတေႃႈလဵဝ်ၼႆႉတီႈၶႃႈဢေႃႈ။ ဢေႃႈ ဢၼ်ဝႃႈၼၢင်းဢူးပိမ်ႇဝႃႈ ၼမ်ႉတဵင်းဝႆႉ ယႃႇပေမေႃးပီႈသၢမ်လေႃး တေႁွင်ႉၵႂၢမ်းၼႆ ပဵၼ်ၵၼ်ၼႆၶႃႈၼေႃႈ။ ၸႂ်ႈၶႃႈ ၸႂ်ႈၶႃႈ ပဵၼ်တီႈၼႆႈၵမ်းလဵဝ်ၶႃႈ။ မိူၼ်ၸိူင်ႉၼင်ႇ ပေႃးဝႃႈလႆႈဢုပ်ႇမႅၼ်ႈၵၼ်ယဝ်ႉၼႆ တီႈၽင်ႇၼမ်ႉတဵင်းယဝ်ႉၼႆၵေႃႈ ၶုၼ်သၢမ်လေႃးၼၼ်ႉ ၸင်ႇၵွႆႈပဵၼ်ႇမႃးတီႈၵဵင်းတွင်းသေ မႃးတိုင်ႇပၢင်ႇပီႈၼွင်ႉ ပေႃႈၼႃႉလုင်းဢဝ်သေလႄႈ ဢွၼ်ၵၼ်မိူဝ်းၶေႃမိူဝ်းယွၼ်းတီႈဝဵင်းမိူင်းၵိုင် တီႈပေႃႈမႄႈၼၢင်းဢူးပိမ်ႇၶဝ်ပုၼ်ႉၼႆတီႈၶႃႈ။ ႁဵတ်းၼၼ်သေယဝ်ႉလႄႈ ပေႃးဝႃႈမိူဝ်းတွင်ႈမိူဝ်းထၢမ် မႅၼ်ႈၵၼ်ဢုပ်ႇၵၼ်ယဝ်ႉယဝ်ႉ ၶႄႇၶႄႇလီငၢမ်းယဝ်ႉၼႆ ၶုၼ်သၢမ်လေႃးလႄႈ တင်းပေႃႈၼႃႉလုင်းဢဝ်ၶဝ်ၼၼ်ႉ ၸင်ႇၵွႆႈမၼ်ႈၵၼ်ဝႆႉႁေလႄႈ ၽၢၵ်ႇဝႆႉငိုၼ်းဝႆႉၶမ်း ဢၼ်မိူၼ်ၸိူင်ႉၼင်ႇ ၶဝ်လႆႈမၼ်ႈၵၼ်ၸိူင်ႉၼၼ်တီႈၶႃႈ။ မိူၼ်ၸိူင်ႉၼင်ႇ လႆႈႁၼ်ၶႅပ်းႁၢင်ႈ မိူၼ်ၸိူင်ႉၼင်ႇ သွင်ႇမင်ႇၵလႃႇၵၼ်ၼႆၼႆႉ ပဵၼ်ဝႆႉဝႃႈ ၶုၼ်သၢမ်လေႃးလႄႈ ၼၢင်းဢူးပိမ်ႇၼႆႉ ၵွပ်ႈပိူဝ်ႈဝႃႈ လႆႈၸႂ်ၵၼ်တင်းသွင်ၽၢႆႇသွင်ပႃႈ ၵိၼ်ၼပ်ႉၵၼ် တင်းပေႃႈတင်းမႄႈသေလႄႈ ဝွၵ်ႇပီႈပႃႈႁွင်ႇၼွင်ႉပႃႈၸၢၼ်း တေဢဝ်ၸိူင်ႉၼၢင်းတႆးၵေႃႉတႆးသေႈ ၽၢႆႇၶုၼ်သၢမ်လေႃး ၽၢႆႇၼၢင်းဢူးပိမ်ႇၼၼ်ႉလႄႈ မိူၼ်ၸိူင်ႉၼင်ႇ မႃးၸူႉတုမ်ႁၼ်ယူႇ ယၢမ်းတေႃႈလဵဝ်ၼႆႉတီႈၶႃႈဢေႃႈ။ ဢေႃႈ မိူၼ်ၸိူင်ႉၼင်ႇ ႁၼ်ဝႆႉၶႅပ်းတေႃႈလဵဝ်ၼႆႉတႄႉ ပဵၼ်ၼမ်ႇပၢတ်ႈ 15 သေလႄႈ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃး ၼၢင်းဢူးပိမ်ႇၼႆႉ တီႈၼႃႈႁိူၼ်းတႃယေးၸွမ်းၵၼ်သေလႄႈ ယူႇလူၺ်ႈၵၼ်မႃး ၶၢဝ်းတၢင်းလႆႈ ပီၸမ်ၸမ်သေလႄႈ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၼႆႉ ၶုၵ်းၸႂ်လႆႈ ပေႃႈၸဝ်ႈၵျေးၸူး မႄႈၸဝ်ႈၵျေးၸူး ဢၼ်မီးယူႇတီႈမိူင်းၵဵင်းတွင်းၼႆႉသေလႄႈ ၸင်ႇၵွႆႈယွၼ်းဢၶႂၢင်ႉပေႃႈမႄႈ ၽၢႆႇၸဝ်ႈၼၢင်းဢူးပိမ်ႇသေလႄႈ ၸင်ႇၵွႆႈၶိုၼ်းပွၵ်ႈမႃးၵဵင်းတွင်းၼႆတီႈၶႃႈ။ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉတီႈၶႃႈ။ မိူၼ်ၸိူင်ႉၼင်ႇ ၶႅပ်းမၢႆ 16 ဢၼ်လႆႈႁၼ်ယူႇ ဝၼ်းယၢမ်းလဵဝ်ၼႆႉၼႆ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၼႆႉ လုၵ်ႉတီႈမိူင်းၵိုင်သေယဝ်ႉ မႃးၸႂ်းပေႃႈမႄႈတီႈမိူင်းၵဵင်းတွင်းသေယဝ်ႉ မိူဝ်ႈတီႈၸႃႉဢုပ်ႇၵၼ်မႃး တင်းၼွင်ႉဢူးပိမ်ႇၼႆႉတႄႉ ဝႃႈတေမႃးႁေ 7-8-9 ဝၼ်း တေပွၵ်ႈမိူဝ်းၶိုၼ်းမိူင်းၵိုင်ၼႆ ၵွပ်ႈပိူဝ်ႈဝႃႈ ယူႇလႆႈလိူၼ်လိူၼ်ပၢႆလႄႈ ဢမ်ႇပွၵ်ႈမိူဝ်းလႄႈ ၼၢင်းဢူးပိမ်ႇ ၸင်ႇၵွႆႈၸူးဢဝ် လုၵ်ႈၼွင်ႉတပႄး တႆးၵေႃႉတႆးသေႈလႄႈ ၸွမ်းမႃးၶႆႈၵဵင်းတွင်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ႁၼ်ယူႇ ၶႅပ်းမၢႆ 17 ၼႆႉၼႆ မိူၼ်ၸိူင်ႉၼင်ႇဝႃႈ ၼၢင်းဢူးပိမ်ႇၶဝ် လုၵ်ႉတီႈမိူင်းၵိုင်သေလႄႈ မႃးၶႆႈႁႃ ၶုၼ်သၢမ်လေႃး ၽႅဝ်ႁွတ်ႈမႃးတီႈဝဵင်းၵဵင်းတွင်းသေယဝ်ႉလႄႈ မႃးႁွတ်ႈၵႃႈတီႈႁေႃတီႈႁိူၼ်း ၶုၼ်သၢမ်လေႃးၶဝ်လႄႈ မႄႈၸဝ်ႈ မႄႈၶုၼ်သၢမ်လေႃးၶဝ် ၼၢႆးၵၼ်ႇထၵၼ်ႇယုင်ႇ ၸင်ႇၵွႆႈလူင်းႁိူၼ်းသေလႄႈ ၵႂႃႇႁပ်ႉလုၵ်ႈပႂ်ႉၼႆတီႈၶႃႈဢေႃႈ။ မိူၼ်ၸိူင်ႉၼင်ႇႁၼ်ယူႇယၢမ်းလဵဝ်ၼႆႉၶႃႈ။ မိူဝ်ႈၼၼ်ႉ လႆႈႁပ်ႉတွၼ်ႈလီလီငၢမ်းငၢမ်းမူတ်းၶႃႈၼေႃႈ။ ၸႂ်ႈၶႃႈဢေႃႈ၊ ႁပ်ႉတွၼ်ႈလီလီၶႃႈဢေႃႈ၊ ၶွင်တိုၵ်ႉမႃးၽႅဝ်ဝႆႉၶႃႈလႃႈ၊ လုၵ်ႈပႂ်ႉမႂ်ႇၼႆႉၶႃႈလူး။ ႁၢင်ႈၽၢင်ဢၼ်ၼႆႉတႄႉ ၵွပ်ႈပိူဝ်ႈဝႃႈ ၼၢင်းဢူးပိမ်ႇၶဝ် မႃးၽႅဝ်ၵႃႈတီႈႁေႃတီႈႁိူၼ်း ၶုၼ်သၢမ်လေႃးၶဝ်သေလႄႈ မႄႈၸဝ်ႈႁပ်ႉၶိုၼ်ႈမိူဝ်းၼိူဝ်ႁိူၼ်းသေလႄႈ ၵွပ်ႈပိူဝ်ႈဝႃႈ လုၵ်ႉတီႈၵႆပႆတီႈယၢဝ်းမႃးသေလႄႈ ၵွပ်ႈပိူဝ်ႈဝႃႈ ႁိူဝ်ႉမွႆႈတၢင်းၼႃႇသေ မႄႈဢွၵ်ႇၼၢႆး ၸင်ႇၵွႆႈဝႃႈ လိုဝ်ႈႁိူဝ်ႉသေလႄႈ တွင်ႉမႆႈၶဝ်ႈ တွင်ႉမႆႈၼမ်ႉၼႆၵေႃႈ ၸင်ႇၵွႆႈႁွင်ႉႁႃလုၵ်ႈၸၢႆးမၼ်း ၶုၼ်သၢမ်လေႃးၼႆလႄႈ ႁွင်ႉၶုၼ်သၢမ်လေႃးမႃးသေ မိူဝ်ႈၼႆႉတႄႉ ႁဝ်းဢမ်ႇမီးၽၵ်းသင်မႂ်း ပေႃးဝႃႈလုၵ်ႈပႂ်ႉၵဝ်ၽႅဝ်မႃးယဝ်ႉၼႆၵေႃႈ ႁႂ်ႈမႂ်းၵႂႃႇႁႃသိုဝ်ႉၽၵ်း တီႈၼႂ်းၵၢတ်ႇၼႂ်းၸႃးၸိူဝ်းၼၼ်ႉ မႃးလဵင်ႉၶဝ် ဝႃႈၸိူင်ႉၼင်ႇၼႆတီႈၶႃႈ။ မိူၼ်ၸိူင်ႉၼင်ႇႁၼ်ယူႇ ၶႅပ်းႁၢင်ႈဢၼ်ၼႆႉၼႆႉ ၵွပ်ႈပိူဝ်ႈဝႃႈ ၶုၼ်သၢမ်လေႃးၼႆႉ ၵႂႃႇႁႃသိုဝ်ႉၽၵ်းတီႈၼႂ်းၵၢတ်ႇ ၼၢၼ်းပွၵ်ႈၽႅဝ်မႃးတီႈႁိူၼ်းယဝ်ႉလႄႈ ၵွပ်ႈပိူဝ်ႈဝႃႈ မႄႈဢွၵ်ႇၼၢႆးဝႃႈ